မႃးၵိၼ်ၶဝ်ႈၶႃႈ ပီႈၼွင်ႉ။ ဢၼ်ၼႆႉၵေႃႈ ထူဝ်ႇဢုပ်ႇဢႃႈ သူမ်ႈထၢင်ႇ ၸေး။ ဢၼ်ၼႆႉ မၢၵ်ႇၶိူဝ်ဢုပ်ႇ ထူဝ်ႇဢုပ်ႇ မၢၵ်ႇၶိူဝ်ဢုပ်ႇၼႆႉ ဢုပ်ႇသႂ်ႇပႃႁႅင်ႈၶႃႈ ပီႈၼွင်ႉ။ မၢၵ်ႇၶိူဝ်ဢုပ်ႇသႂ်ႇပႃႁႅင်ႈ။ ပႃႁႅင်ႈၼႂ်းၵၢင်ၼႃႇ မၼ်းပေႃးမွၵ်ႈ မၼ်းပေႃး မၼ်းၶႅမ်ႉ။ လူဝ်ႇသူင်ႇထႅင်ႈၼႆႉ သုတ်းယွတ်ႈဢႃႈ။ ႁဵၼ်းမႂ်း ဢၼ်ၼႆႉ ၵၢင်ပႃႁႅင်ႈ ထူဝ်ႇယၢဝ်းဢုပ်ႇ။ ၵိၼ်ၶဝ်ႈၼိုင်ႈၸၢၼ် ပေႃးမီးသူမ်ႈထၢင်ႇၸေႈ ၼမ်ႉၽိတ်ႉၼႆႉၵေႃႈ ၶႅမ်ႉၼႃႇ။ 9 မူင်း 40။ ၶႅမ်ႉ။ ၶႅမ်ႉ။ ၽဵတ်ႇ သူမ်ႈ ဝၢၼ် ႁိုၼ်း။ ၽဵတ်ႇ သူမ်ႈ ဝၢၼ် ႁိုၼ်း။ ၸဵမ်။ ထူဝ်ႇဢုပ်ႇ ထူဝ်ႇဢုပ်ႇ။ ၵၢၼ်မဝ်းၵႂႃႇၵၼ်ၼႃႇ တွင်ႈၸႂ်ဝႃႈမဝ်း။ မဝ်းမဝ်း။ ဢၼ်ၼၼ်ႉၼႆႉ ၼၼ်ႉၵေႃႈ ၵူပ်းၶႅၼ်ဝႃႈမႆႈဝုတ်ႉဝုတ်ႉဢႃႈ။ မၼ်းပဵၼ်ယုင်းလဵၵ်ႉလဵၵ်ႉ ယုင်းလၢႆးၼႃႇ။ ယွၼ်ႉၼၼ် မီးဢၼ်တရၢႆး။ မီးမၼ်းမီးၶၢႆၶဝ် ဢၼ်ၸဝ်ႈသိုဝ်ႉဢႃႈ။ မီးဝႆႉဢၼ်ဝႆႉယဝ်ႉ။ ၸိုဝ်ႈပိူၼ်ႈမႃးပဝ်ႇၼႆႉ။ ၵေႃႈပဵၼ်ၶႆႈလိူတ်ႈဢွၵ်ႇၶႃႈၼႆႉ ၶႆႈယုင်ႈဢႃႈ။ ၼိူဝ်ႉႁွင်ႈႁဝ်းၶဝ်ၼႆႉ ၵွၼ်းမၼ်းၵၼ်။ ဢႃႈ မဵၼ် မဵၼ်ဢႃႈ။ တူၺ်းဢႃႈ။ တူၺ်းဢႃႈ မဵၼ်ၼႃႇ မဵၼ်ၶႅမ်ႉၼႃႇ။ ဢၼ်ၼၼ်ႉ ၶႅမ်ႉၼႃႇ ပီႈၼွင်ႉ။ မဵၼ်ၶႅမ်ႉ။ ၶိင် မၢၵ်ႇၽိတ်ႉ သူမ်ႈတၢင်းၶမ်းၼႃႇ သႂ်ႇသူမ်ႈတၢင်းၼမ်ၼႃႇ သႂ်ႇဢိတ်းၼိုင်ႈဢႃႈ။ သူမ်ႈလီၼႃႇ။ ၸိုဝ်ႈမၢၵ်ႇၼၵၢတ်ႇ ၸိုဝ်ႈလီပႃႇသႅင်။ မႄႈဝၢင်း မၼ်းၵေႃႈမေႃႁဵတ်းဢႃႈၼႃႇ ဝႃႈၼၼ် ႁဵတ်းတမ်ႇလီၵိၼ်။ မၼ်းလႆႈၵိၼ် မၼ်းသၢၵ်ႈၶဝ်ႈၼၼ်ႉၼမ်ၼႃႇ။ မေႃလႆႈ မေႃႁဵတ်း သၢၵ်ႈၶဝ်ႈၼၼ်ႉၼမ် ၶဝ်ႈပႅင်ႈၼမ်။ မၼ်းၵေႃႈလႆႈဢလၢၼ်ႇၵႅၼ်ႇၼႆႉ။ ပေႃး ၼွင်ႉႁွင်ႉဢႃႈ ၼွင်ႉႁွင်ႉလႄႈၶႃႈ မဵၼ်ၼႃႇၵၼ်ယူႇၼႃႇလႃႈ ၼႃႇမဵၼ်ၶႅမ်ႉ။ ၸႂ်ႉၸူဝ်ႈ ၸႂ်ႉၽုၵ်ႇၽၵ်း ပၵ်းဝႆႉ သၢမ်ၵေႃႈ တေဢွင်ႇ သၢမ်လုၼ်ႈ ၵေႃႈၵိၼ်မၢၵ်ႇ မၼ်းဢွၵ်ႇဢႃႈ။ ယွတ်ႈၼႆႉ မၼ်းတေၵိၼ်ၽၵ်းပၵ်းၼႆႉၼႃႇ ယွတ်ႈၶႅင်။ မၼ်းဢွၵ်ႇမႃး မၼ်းမီးၵူမ်ႈၵူမ်ႈၼႆႉ ဢဝ်တဝ်ႈ တီႈတဝ်ႈလူးၼၼ်ႉ ၵႂႃႇၽုၵ်ႇ ၵႂႃႇၽုၵ်ႇၵႂႃႇ။ မၼ်းၵေႃႈဢွၵ်ႇၵၼ်ၼႃႇ။ ဢွၵ်ႇယဝ်ႉ။ မၼ်းၵေႃႈယူႇၶွင်မၼ်း 10 ဝၼ်းပၢႆၼႃႇ။ 11 ဝၼ်းၼႃႇ။ ဢွၵ်ႇၵၼ်ၼၼ်ႉၼႃႇလီ ၶဝ်တေလႆႈငိုၼ်း။ ဢူဝ်ႇၶေႇ ပၢႆႉပၢႆး။